မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ ၼဵၵ်းသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ဢေႃႈ။ ၵႃႈလႅၵ်ႈၸႂ်ၵၼ်ဢေႃႈ။ မႂ်ႇသုင် ယႃႇႁၢင်ႈၵႃႈၸဝ်ႈၶဝ် ဝတ်ႉသုင်ၼိမိတ်ႉ ၵူႈၸဝ်ႈၵူႈတူၼ်ၵူႈပႃးလႄႈ ဢိၵ်ႇလွႆး ပီႈၼွင်ႉႁဝ်းၶဝ် တီႈမႃး မႃးသၢင်ႈပၢင်သွမ်း ၸၢႆးၶမ်းသီႁဝ်း ဢႃႇယုလႆႈ 44 ၽယၢမ်းႁဝ်းၵႂႃႇမိူဝ်ႈ ဝၼ်းထီႉ 29 8 လိူၼ် 2019 ပူၼ်ႉမႃးၼႆႉၶႃႈၼေႃႈ။ မိူဝ်ႈၼႆႉ လႆႈသွၼ်ၸၢႆးၶမ်းသီႁဝ်း မႃးထိုင်ၼိပ်ႉပၢၼ်ႇ တီႈၵတ်းယဵၼ် သင်ဝႃႈ ထိုင်မႃးၸၢတ်ႈၼႃႈပၢၼ်လိုၼ်းၼၼ်ႉ ၸၢႆးၶမ်းသီႁဝ်း လႆႈမႃးတႄႇတင်ႈပဵၼ်ၵူၼ်းၼႆၵေႃႈ ႁႂ်ႈၶိုၼ်းလႆႈမႃးပဵၼ်သေၵူၼ်းလီ ၽီထွၵ်ႈၽီငၢပ်ႈ ၼင်ႇၵႃႈၵၢင်ၸႂ်ၸၢႆးၶမ်းသီႁဝ်း မုင်ႈမွင်း ၶႂ်ႈပဵၼ် ၶႂ်ႈလႆႈ ၶႂ်ႈမီးၼၼ်ႉ ႁႂ်ႈၸၢတ်ႈသႅင်ႁႅင်းမိူင်းမႂ်ႇႁဝ်း ပေႃးတေႁိူဝ်ႈမိူင်းသႂ်ၵၼ်ၼႆၵေႃႈ ၸၢႆးၶမ်းသီႁဝ်း ၽၢႆႇၼၼ်ႉႁဝ်းၵႂႃႇၼႆၵေႃႈ မၼ်းၵေႃႈယူႇၸွမ်းႁဝ်းယူႇၼႆလႄႈ ႁဝ်းၵေႃႈ ယူႇတီႈလႂ်ၼႆၵေႃႈ ယူႇၼၼ်ႉၼပ်ႉထိုဝ်သေလႄႈ ႁႂ်ႈၸၢႆးၶမ်းသီႁဝ်း ၵႂႃႇႁွတ်ႈထိုင်တီႈၵတ်းတီႈယဵၼ် တီႈမိူင်းၽီၼိပ်ႉပၢၼ်ႇသေၵမ်းၼႆဢေႃႈ ၼႆၸိုင်ဢေႃႈ။ ဢၼ်ၼႆႉၼႆႉ ပီႈၼွင်ႉၶဝ် ယွၼ်းႁႂ်ႈၶႃႈၶဝ်ၽွင်ႈ ၵၢၼ်တီႈသွၼ်ပၼ်ၸၢႆးၶမ်းသီၼႆႉၶႃႈၼေႃႈ ပၼ်တၢင်းသုတ်း ၼႂ်းတလၢတ်ႇၵူၼ်းၼႆႉၶႃႈၼေႃႈ။ ယႂ်ႇမႂ်ႇသုင် မိူင်းတႆး တီႈႁႂ်ႈၵဝ်ႇၵူႈၵေႃႉ။ ယူႇမႂ်ႇမႅၼ်ႈၼႃႇ မႃးယူႇတၢင်းၼၼ်ႉၼႃႇ။ ၽူႈယိင်းယူႇၼႂ်းၵၢင်ဢႃႈ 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 ၽူႈယိင်းယူႇၼႂ်းၵၢင်ဢႃႈ။ မႃး တွႆႇမိုဝ်းၵၼ်လႄႈၼႆႉ တွႆႇမိုဝ်းၵၼ်လႄႈဢႃႈ။ ဢူၺ်း ဢူၺ်း တွႆႇမိုဝ်းၵၼ် တွႆႇမိုဝ်းၵၼ်လႄႈ ဢၼ်ၼႆႉ သၢမ်ၵေႃႉ တွႆႇမိုဝ်းၵၼ် သၢမ်ၵေႃႉ ၶႃယိပ်းမိုဝ်းၵၼ် သၢမ်ၵေႃႉၼၼ်ႉၼႃႇ။ ယိပ်းဢႃႈ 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 ယိပ်းဢႃႈ။ သႃႇထု ဢၼုမေႃးတ ႁွင်ႉဝၢႆႇၼႃႈမၢင်းၼႆႉၼႆဝႃႈ။ ၶဝ်ၶႂ်ႈလႆႈၶၢႆ ၶဝ်လႆႈၶၢႆၵူပ်းတၢင်းပုၼ်ႉၼႃႇၸႃႉ။ ၵႂႃႇတၢင်းပုၼ်ႉၼႆႉ ဝၢႆႇၼႃႈမၢင်းၼႆႉၼႆဝႃႈ။ ၵႂႃႇမၼ်းၼႃႇ။ ၼၼ်ႉလႄႈ တေလႆႈပႆၼႃႇ။ မႃးလႄႈၼေႃႈ ၼွင်ႉဢိူၺ်း။ လုၵ်ႈဢွၼ်ႇၼႆႉ မူႇႁၢင်ႈၼႃႇ ၼွၼ်းဢႃႈ။ လွင်ႈၽူင်း လႆႈလွင်ႈၼမ်ႉၽွၼ်း လွင်ႈၼမ်ႉၽွၼ်း လႆႈလွင်ႈၼမ်ႉ မႄႈၸဝ်ႈၽယႃး ၼႆၶႃႈၼေႃႈ။ ဢေႃႈ မႃးလွင်ႈဢၼ်ၼႆႉၶႃႈ ၼၢင်းၶမ်းလူႇၶႃႈၼေႃႈ။ ပေႃးဢမ်ႇလွင်ႈၼႆ ႁဝ်းလူင်းၶူင်ၶၢႆး တၢင်းယၢပ်ႇၼႆဝႃႈၼႆ လွင်ႈၵႂႃႇၶမ်းလူႇၶႃႈ လွင်ႈလူင်းၵႂႃႇၼေႃႈ။ မႃးလွင်ႈၶႃႈ မႃးလွင်ႈၶႃႈ။ ၼမ်ႉၶူင်းၼႆႉ မၼ်းမႃးၽၢႆႇၼႃႈ မၼ်းမႃးၼႂ်းၵဵမ်းၼႆႉ မၼ်းၶိုၼ်ႈယူႇၼႆၶႃႈၼေႃႈ။ ၶၢမ်ႈၼႂ်းသၢမ်ၽႅၼ်ႇလိၼ် ၶိုၼ်ႈမႃးၵၼ်ဢေႃႈ။ ၵေႃႈပေႃးထိုင်မိူင်းမၢၼ်ႈ မိူင်းၶႄႇ မိူင်းတႆး မိူင်းထႆး လႆႈၸႂ်ႉၵုင်ႇတုမ်ၼႃႇ ၼမ်ႉၶူင်းၼႆႉ မၼ်းမႃးလူၺ်ႈၵၼ်ၵၼ်ၼႃႇ ၼႂ်းၵႂၢမ်းလွင်ႈၶူင်း။